မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈၶၼ်ၶမ်း။ ၽွင်းယၢမ်းမိူဝ်ႈလဵဝ်ၼႆႉ ၶၼ်ၶမ်းလူၵ်ႈလုမ်ႈၾႃႉၵေႃႈလႄႈသင် ၶၼ်ၶမ်းတီႈၼႂ်းမိူင်းထႆး မိူင်းတႆး မိူင်းႁူမ်ႈတုမ်လႄႈၸိူဝ်းၼႆႉ ၶိုၼ်ႈၶိုၼ်ႈလူင်းလူင်း ဢမ်ႇၼိမ်ဢမ်ႇသဝ်းၶႃႈ။ ထိုင်တီႈၵူၼ်းလူင်းတိုၼ်း ၵူၼ်းႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းၵႃႉၶၢႆၶမ်းၶဝ် မၢင်ၸိူဝ်းၼႆႉၵေႃႈ သမ်ႉပေႃးမီးလွင်ႈဝူၼ်ႉၼမ်ၶမ်ၸႂ်ၶႃႈၼေႃႈ။ မၢင်ၸိူဝ်းၵေႃႈ ၵိုတ်းလွင်ႈၵႂႃႇသိုဝ်ႉၶမ်းဝႃႈသင်ဝႃႈၸိူဝ်းၼႆႉၼႆဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇယေးငိုၼ်းၵၢင်ၶွင်ၶႄႇတႄႉၵေႃႈၼႆ သိုဝ်ႉဝႆႉယူႇတိၵ်းတိၵ်း ၶိူဝ်းၶိူဝ်းယႂ်ႇယႂ်ႇ။ လွင်ႈၼႆႉၼႆႉ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈၸိူင်ႉႁိုဝ် မၼ်းၼႄဢတိၵ်ႈၼမိၵ်ႈၸိူင်ႉႁိုဝ်လႄႈၸိူဝ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉၼိုင်ႈၶႃႈ တၢင်းၾၢႆႇယေးငိုၼ်းၵၢင် PBOC ၶႄႇၼႆႉၶႃႈၼႃႇ သိုဝ်ႉၶမ်းဝႆႉယူႇ ၶိူဝ်းၶိူဝ်းယႂ်ႇယႂ်ႇ ၶၢဝ်းတၢင်းႁိုင် 17 လိူၼ် တိတ်းၸပ်းၵၼ်ယဝ်ႉၼႆႉၶႃႈၼႃႇ။ ၼပ်ႉတေႃႇပေႃးထိုင် လိူၼ်ထူၼ်ႈ 3 ပီ 2026 ၼႆႉၶႃႈ။ ၼႂ်းလိူၼ်ထူၼ်ႈ 3 လိူၼ်လဵဝ်ၵူၺ်း ၶႄႇၼႆႉသိုဝ်ႉဝႆႉၶမ်းၼႆႉ ၽိူမ်ႉထိုင် 160,000 ဢွၼ်းၶႃႈ မွၵ်ႈ 5 တၼ်ႇ တေလႆႈဝႃႈပဵၼ်လွင်ႈသိုဝ်ႉၽိူမ်ႉတိူမ်းၼမ် လၢႆးလိူၼ်တီႈဢၼ်သုင်တီႈသုတ်း ၼႂ်းႁွပ်ႈ 1 ပီၵေႃႈဝႃႈလႆႈၼႆဢေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ၶႄႇမီးၶမ်းၵဵပ်းႁွမ်တွမ်ၸူးဝႆႉ ႁူမ်ႈတင်းမူတ်းၵေႃႈ 74.38 လၢၼ်ႉဢွၼ်းၶႃႈ ဢမ်ႇၼၼ်ၵေႃႈ မွၵ်ႈ 2,313 တၼ်ႇၼႆဢေႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ယွၼ်ႉၵွပ်ႈပိူဝ်ႈသင်လႄႈ ၽွင်းယၢမ်းမိူဝ်ႈလဵဝ်ၼႆႉ ယူႇယူႇ ၶၼ်ၶမ်းၵေႃႈ သမ်ႉလူင်းလႃႇ ပေႃးဝႃႈၼႆၸိုင် ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ။ သၢႆငၢႆငဝ်းလၢႆး လွင်ႈၶဵင်ႈၶႅင် ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် ပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်းၼၼ်ႉၼႆၵေႃႈ ႁဵတ်းႁႂ်ႈၵူၼ်းမၢင်ၸိူဝ်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်ၵႂႃႇယိပ်းဝႆႉငိုၼ်း တေႃႇလႃႇဢမေႇရိၵၢၼ်ႇ တႅၼ်းတီႈၶမ်း ႁဵတ်းၸိူင်ႉၼႆၶႃႈၼႃႇ ၵေႃႈႁဵတ်းႁႂ်ႈတေႃႇလႃႇၼႆႉ မၼ်းၶႅင်ၶိုၼ်ႈမႃးသေ ပေႃးယဝ်ႉၵေႃႈ ၶၼ်ၶမ်းသမ်ႉ လူတ်းယွမ်းလူင်းမႃးၽွင်ႈ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၶႄႇသိုဝ်ႉၼမ် ပေႃးထၢၼ်ႇၼႆႉ သိုပ်ႇသိုဝ်ႉယူႇတိၵ်းတိၵ်းၼႆၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ႁၼ်ဝႃႈ ၶႄႇၼႆႉ ဢမ်ႇလႆႈသိုဝ်ႉဝႆႉ ပိူဝ်ႈတႃႇလႆႈၼမ်ႉမႅတ်ႉၼမ်ႉတွၼ်း ၶၢဝ်းပွတ်းၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းမီးၽႅၼ်တီႈဢၼ်လိုၵ်ႉလမ်ႇ လိူဝ်သေၼၼ်ႉ ႁဵတ်းၼႆဢေႃႈ။ ၶေႃႈထီႉၼိုင်ႈၶႃႈ လူတ်းယွမ်းလွင်ႈပိုင်ႈဢိင်ငိုၼ်းတေႃႇလႃႇ။ လႆႈႁူႉဝႃႈ ၶႄႇၶတ်းၸႂ်တီႈသိုဝ်ႉ ၵဵပ်းႁွမ်တွမ်ၸူးဝႆႉၶမ်းၶႃႈၼေႃႈ ပိူဝ်ႈတႃႇဢဝ်ၶမ်းၼႆႉ မႃးတႅၼ်းတၢင်တီႈငိုၼ်းတေႃႇလႃႇဢမေႇရိၵၢၼ်ႇၼႆၶႃႈဢေႃႈ။ ပိူဝ်ႈတႃႇလူတ်းယွမ်းတိုဝ်ႉတၢင်းတီႈဢၼ်ဢမ်ႇလွတ်ႈၽေး သင်ၸိူဝ်ႉၼင်ႇဝႃႈ သၢႆငၢႆငဝ်းလၢႆး ပၼ်ႁႃပတိၶၢတ်ႈၼႆႉ မၼ်းတိူဝ်းၼမ်မႃးၼေႃႈ ပၼ်ႁႃပတိၶၢတ်ႈ ၵဵဝ်ႇၵပ်းလွင်ႈၵၢၼ်ငိုၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈထီႉသွင်ၶႃႈ ၵမ်ႉထႅမ်ပၼ်ႁႅင်းငိုၼ်းယႂၼ်ႇ ႁဵတ်းၸိူင်ႉၼႆၼႃႇ။ လွင်ႈတီႈဢၼ်မီးၶမ်းဝႆႉၼမ်ၼမ်ၼႆႉ မၼ်းတေၸွႆႈသၢင်ႈႁဵတ်းႁႂ်ႈမီးလွင်ႈယုမ်ႇယမ်မၼ်ႈၸႂ်ၼိူဝ်ငိုၼ်းယႂၼ်ႇ ၼႂ်းၸၼ်ႉလုမ်ႈၾႃႉၼႆၶႃႈ။ ၶေႃႈထီႉသၢမ်ၶႃႈ ဢၼ်ၼႆႉၵေႃႈပဵၼ်လွင်ႈၵႅတ်ႇၵင်ႈ လွင်ႈဢၼ်တီႈတေၸၢင်ႈႁူပ်ႉထူပ်းၺႃး လွင်ႈဢမ်ႇလွတ်ႈၽေးႁႃႉသင်ႁႃႉ ၵဵဝ်ႇၵပ်းလွင်ႈၵၢၼ်ငိုၼ်းၼၼ်ႉၶႃႈၼႃႇၼေႃႈ။ ၶႄႇတႄႉၵေႃႈႁၼ်ထိုင်ဝႃႈ ၶမ်းၼႆႉ မၼ်းပဵၼ်ၶူဝ်းတိုၼ်း ဢၼ်မီးၵႃႈမီးၶၼ် တီႈဢၼ်မၼ်ႈၵိုမ်းတီႈသုတ်း ၼႂ်းသၢႆငၢႆငဝ်းလၢႆး တီႈလူၵ်ႈလုမ်ႈၾႃႉလူင် ဢမ်ႇမီးလွင်ႈၼိမ်သဝ်းၼႆႉ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်လွင်ႈပၢင်တိုၵ်းဝူင်ႈၵၢင် ဢမေႇရိၵၢၼ်ႇ ဢိတ်ႇသရေး ဢီႇရၢၼ်း လႄႈလွင်ႈၶဵင်ႈၶႅင် မၢင်တီႈမၢင်တွၼ်ႈ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ BBC ၼႆၶႃႈဢေႃႈ။ ၶႃႈ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ၼႂ်းထႃႇၼတီႈႁဝ်းၶႃႈပဵၼ်ၵူၼ်းဝၢၼ်ႈၵူၼ်းယူႇယူႇၼႆႉ သင်ဝႃႈႁဝ်းၶႃႈမီးဝႆႉၶမ်း ပေႃးဝႃႈၼႆၸိုင်ၼႆ မၼ်းတေလီႁႃႉ ဢမ်ႇလီႁႃႉၼႆၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈလၢတ်ႈဝႃႈ လွင်ႈမီးၶမ်းဝႆႉၼၼ်ႉၼႆ မၼ်းဢမ်ႇၸႂ်ႈလႆႈဝႃႈ ၼႄၾၢင်ႁၢင်ႈဝႃႈပဵၼ်ၵူၼ်းမၢၵ်ႈၵူၼ်းမီး ယဝ်ႉၵေႃႈၶွႆႈၶွႆႈတိုဝ်းတိုဝ်း ၼႄလွင်ႈတၢင်းႁၢင်ႈလီၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းပဵၼ်လွင်ႈတီႈဢၼ်ၸၢင်ႈႁဵတ်းႁႂ်ႈႁဝ်းၶႃႈၼၼ်ႉ ဢဝ်တူဝ်လွတ်ႈလႆႈ မိူဝ်ႈၽွင်းႁူပ်ႉထူပ်းၺႃး ငဝ်းလၢႆးၵပ်းၵိၼ်းၸိူင်ႉၼႆ ပႃးထႅင်ႈလူးၵွၼ်ႇၼႆၶႃႈဢေႃႈ။ လမ်ႇလွင်ႈၸိူင်ႉႁိုဝ်ၽွင်ႈၼႆ ႁဝ်းမႃးထွမ်ႇတူၺ်းၵႂႃႇထႅင်ႈၶႃႈ။ ၶေႃႈထီႉၼိုင်ႈၶႃႈ ၶမ်းၼႆႉဢဝ်ယဵၼ်းပဵၼ်ငိုၼ်းလႆႈဝႆးတီႈသုတ်းၼႆၶႃႈၼႃႇ။ မိူဝ်ႈၽွင်းတီႈႁဝ်းၶႃႈႁူပ်ႉထူပ်းၺႃး လွင်ႈၵပ်းၵိၼ်း လွင်ႈတၢင်းယၢပ်ႇၽိုတ်ႇ လူဝ်ႇငိုၼ်းၼင်ႇဝႆးၽႆးၶႃႈၼေႃႈ။ ဢမ်ႇဝႃႈတေပဵၼ် ၵႃႈယူတ်းယႃ မိူဝ်ႈၽွင်းယူႇဢမ်ႇလီၵိၼ်ဝၢၼ်ႁႃႉ ၵႃႈမႄးႁိူၼ်းမႄးယေးႁႃႉ ၸိူဝ်းဢၼ်မီးလုၵ်ႈၵေႃႈ ၵႃႈႁူင်းႁဵၼ်းလုၵ်ႈဝႃႈသင်ဝႃႈ ၸိူဝ်းၼႆႉၼႆၶႃႈၼႃႇ။ ပေႃးဝႃႈမီးၶမ်းဝႆႉၼႆၸိုင် ၸၢင်ႈဢဝ်ၶမ်းၼႆႉၵႂႃႇၶၢႆသေၵေႃႈ လႆႈငိုၼ်းမႃးၵမ်းလဵဝ်ၼႆၶႃႈဢေႃႈၼေႃႈ။ မၼ်းငၢႆႈလိူဝ်သေ တၢင်ႇၸိူဝ်ႉတၢင်ႇပိူင် တၢင်ႇမဵဝ်း လိူဝ်သေ မိူၼ်ၸိူင်ႉမၢင်ၵေႃႉၼႆႉ ပေႃးဢမ်ႇမီးငိုၼ်းမႃး ၵႂႃႇၵူႈငိုၼ်းတီႈပၢၼ်ႁႃႉ ဢမ်ႇၼၼ်ၵေႃႈ မီးတီႈလိၼ်ၵႂႃႇၶၢႆႁႃႉၼႆၵေႃႈ မၼ်းဢမ်ႇလႆႈၸႂ်ႉၶၢဝ်းယၢမ်းၼၼ်ႉၼႃႇၼေႃႈ။ ၶေႃႈထီႉ သွင်ၶႃႈ ၸွႆႈၵဵပ်းငိုၼ်းႁႂ်ႈယူႇပႃးၸွမ်းၼႆၶႃႈဢေႃႈ။ မၼ်းတေမီးၵူၼ်းမၢင်ၵေႃႉမၢင်ၵူၼ်းၶႃႈၼေႃႈ ပေႃးဝႃႈၵဵပ်းတူဝ်ငိုၼ်းဝႆႉႁႃႉ ဢမ်ႇၼၼ်ၵေႃႈ ၵဵပ်းငိုၼ်းဝႆႉတီႈၼႂ်းပၢၼ်ႇၼႆၸိုင်ၼႆ ငိုၼ်းၼႆႉမၼ်းဢွၵ်ႇငၢႆႈၼႃႇၶႃႈၼေႃႈ။ ပေႃးဝႃႈၶႂ်ႈသိုဝ်ႉသိူဝ်ႈၽႃႈသိူဝ်ႈၶူဝ်း ၶႂ်ႈလႆႈၶူဝ်းၶွင်ဢၼ်ၼၼ်ႉဢၼ်ၼႆႉၼႆၵေႃႈ ဢလူဝ်း သိုဝ်ႉၵႂႃႇသိုဝ်ႉၵႂႃႇ ဢမ်ႇႁၢမ်ႈသီးၸႂ်တူဝ်ၸဝ်ႈၵဝ်ႇလႆႈ။ ၵူၺ်းၵႃႈဝႃႈ မိူဝ်ႈဝႃႈႁဝ်းၶႃႈမီးငိုၼ်းၵွၼ်ႈၼိုင်ႈ ႁဝ်းသိုဝ်ႉၶမ်းဝႆႉ ပေႃးဝႃႈၼႆတႄႉၵေႃႈၼႆ တႃႇႁဝ်းၶႃႈတေဢဝ်ၶမ်းႁေၵႂႃႇၶၢႆႁေ မႃးသိုဝ်ႉသိူဝ်ႈၽႃႈသိူဝ်ႈၶူဝ်း ဢၼ်ႁဝ်းၶႃႈလႆႈ ဢၼ်ႁဝ်းၶႃႈၶႂ်ႈလႆႈၼၼ်ႉ မၼ်းတိူဝ်းယၢပ်ႇၼႆသေလႄႈ မၼ်းၵေႃႈတိူဝ်းႁဵတ်းႁႂ်ႈႁဝ်းၶႃႈၼၼ်ႉ မီးဝိၼီး ၼႂ်းတွၼ်ႈၶွင်ၵၢၼ်ၵဵပ်းႁွမ်တွမ်ၸူႉ ငိုၼ်းတွင်းၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ မၼ်းမီးလွင်ႈလွတ်ႈၽေး မိူဝ်ႈငိုၼ်းၵႆငိုၼ်းပွင်းၼႆၶႃႈဢေႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈၼႃႇ ငိုၼ်း 10,000 ၼႂ်းဝၼ်းၼၼ်ႉ မိူဝ်ႈလၢႆလၢႆပီတီႈပူၼ်ႉမႃးလႄႈ ၼႂ်းဝၼ်းမိူဝ်ႈၼႆႉ မၼ်းၵေႃႈပိူင်ႈၵၼ်ၵႂႃႇၶႃႈၼေႃႈ။ ငိုၼ်း 10,000 ၼႂ်းဝၼ်းမိူဝ်ႈၼႆႉ ထႅင်ႈ 10 ပီတၢင်းၼႃႈၼႆ မၼ်းၵေႃႈတေတိူဝ်းသိုဝ်ႉၶူဝ်းၶွင်ၼႆႉလႆႈဢေႇမႃးၸွင်ႇမႅၼ်ႈ။ ၵူၺ်းၵႃႈဝႃႈ ၶမ်း 1 ဝၢတ်ႇ ၼႂ်းဝၼ်းမိူဝ်ႈၼႆႉ ပေႃးဝႃႈထႅင်ႈ 10 ပီၼႆၼေႃႈ မၼ်းၵေႃႈယင်းတိုၵ်ႉမီးယူႇ 1 ဝၢတ်ႇ ၵူၺ်းဢမ်ႇၵႃး ၵႃႈၶၼ်မၼ်းၼႆႉ တိူဝ်းၵႃႈမႃးထႅင်ႈ တိူဝ်းလႆႈငိုၼ်းၼမ်မႃးထႅင်ႈ လူးၵွၼ်ႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းပႃးလွင်ႈၶေႃႈၼႆႉၶႃႈၼႃႇ ပီႈၼွင်ႉႁဝ်း မိူၼ်ၸိူင်ႉၼင်ႇမိူဝ်ႈ 7-8 ပီ 10 ပီတီႈပူၼ်ႉမႃးၶႃႈၼေႃႈ မၢင်ၸိူဝ်းတီႈဢၼ်သိုဝ်ႉၶမ်းဝႆႉၼႆႉၼႃႇ ဢူဝ်းႁူဝ်း တေလႆႈဝႃႈသင်ထုၵ်ႇတႄႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၶမ်းႁဝ်းဝႃႈ 1 ဝၢတ်ႇ 10,000 ၼႆၶႃႈလႄႈၼေႃႈ ၼႂ်းဝၼ်းမိူဝ်ႈၼႆႉ 1 ဝၢတ်ႇၼႆႉ မၼ်းလႅဝ်ၶႃႈလူး 10,000 ၶႃႈၼေႃႈ ၼၼ်ႉၼေႃႈၶႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ဢဝ်ႁဵတ်းပဵၼ်ၶူဝ်းပူၺ်လႆႈလီ ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပေႃႈထဝ်ႈမႄႈၵႄႇ ပူႇမွၼ်ႇၼၢႆးယႃႈ ပေႃႈမႄႈ ဢၼ်လႂ်ၸိူင်ႉၼႆၼေႃႈ မီးဝႆႉၶူဝ်းငိုၼ်းၶူဝ်းၶမ်းသေၵေႃႈ ၶႂ်ႈမွပ်ႈဢၢပ်ႈပၼ်လုၵ်ႈလၢၼ်ႁႃႉ သင်ႁႃႉ လႄႈၸိူင်ႉၼႆၵေႃႈ မၼ်းငၢႆႈလီ ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ၶမ်းဢၼ်ဝႃႈၼႆႉ မၼ်းပဵၼ်ၶူဝ်းၶွင်ဢၼ်မီးၵႃႈမီးၶၼ် တီႈဝႃႈ ဢမ်ႇမီးဝၼ်းမူတ်းဢႃႇယု ဢမ်ႇမေႃၼဝ်ႈၶႃႈၼႃႇ ဢမ်ႇမေႃၼဝ်ႈမေႃမဵၼ်ၶႃႈ။ ပေႃးယဝ်ႉၵေႃႈ ဢမ်ႇလူဝ်ႇလႆႈသုၵ်ႉသၵ်ႉယုင်ႈယၢင်ႈၶႃႈၼေႃႈ လူဝ်ႇလႆႈၵႂႃႇလွႆးၵႂႃႇဢူၼ်း တီႈၼၼ်ႈတီႈၼႆႈ ပဵၼ်ၸိုဝ်ႈပေႃႈမႄႈ ပဵၼ်ၸိုဝ်ႈလုၵ်ႈလၢင်းဝႃႈ ပဵၼ်ၸိုဝ်ႈမႄႈထဝ်ႈ ပဵၼ်ၸိုဝ်ႈလၢၼ်ဝႃႈ သင်ဝႃႈၼႆ မၼ်းဢမ်ႇသုၵ်ႉသၵ်ႉ မိူၼ်ၸိူင်ႉၼင်ႇ လူတ်ႉၵႃးဝႃႈ ႁိူၼ်းယေးဝႃႈ တီႈလိၼ်ဝႃႈ သင်ဝႃႈၸိူင်ႉၼႆ ၸၢင်ႈဢဝ်ငိုၼ်းၼႆႉ မွပ်ႈဢၢပ်ႈပၼ်လုၵ်ႈလၢၼ်လႆႈၵမ်းလဵဝ်ၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉႁႃႈၶႃႈ ပဵၼ်ၶူဝ်းၶွင်ငိုၼ်းၶမ်း ဢၼ်မီးဝႆႉၵိုၵ်းတူဝ် ပၼ်လွင်ႈဢုၼ်ႇၸႂ်ၵူၼ်းႁဝ်းၼႆဢေႃႈ။ မိူဝ်ႈၽွင်းတီႈငဝ်းလၢႆးသုၵ်ႉသၵ်ႉယူႇၶႃႈၼေႃႈ ငဝ်းလၢႆးဝၢၼ်ႈမိူင်းၵေႃႈဢမ်ႇလီ ငဝ်းလၢႆးပၢႆးမၢၵ်ႈမီးၵေႃႈဢမ်ႇလီ ငဝ်းလၢႆးဢီႈသင်ၵေႃႈဢမ်ႇလီၼႆၼေႃႈ။ ၵၢၼ်တီႈႁဝ်းၶႃႈမီးၶမ်းဝႆႉ ပဵၼ်သမ်ႉဝႃႈဢမ်ႇမီးၼမ်ဝႃႈၼႆသေတႃႉၵေႃႈ ပဵၼ်လွင်ႈဢုၼ်ႇၸႂ်ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈလူဝ်ႇဝႃႈသင်ႁႃႉၼႆၵေႃႈ ႁဝ်းၶႃႈၵေႃႈၸၢင်ႈၵႂႃႇၶၢႆသေၵေႃႈ ဢဝ်မႃးငိုၼ်း ဢဝ်ငိုၼ်းမႃးၸႂ်ႉတိုဝ်းလႆႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၾၢႆႇပၼ်တၢင်းႁူႉလွင်ႈၶမ်းၼႆၶႃႈၼေႃႈ ပီႈၼွင်ႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၸွင်ႇမႅၼ်ႈၶႃႈႁိုဝ်ၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ တွၼ်ႈတႃႇၼႃႈႁေႃတေႃႇႁိူၼ်းဢၼ်လႂ် တီႈမီးလွင်ႈၸတ်းပွင် သိုဝ်ႉၶမ်းဝႆႉၽွင်ႈ ယဝ်ႉၵေႃႈသိုဝ်ႉလိၼ်ဝႆႉဢိတ်း မီးၶူဝ်းႁႄႈ ယဝ်ႉၵေႃႈမီးၶမ်းဢိတ်းႁႄႈၼႆႉ မၢႆထိုင်ဝႃႈ ၼႃႈႁိူၼ်းမၢင်လင်ၼႆႉၶႃႈၼႃႇ ပေႃးဝႃႈမီးငိုၼ်းၼိုင်ႈၵွၼ်ႈၼႆၵေႃႈ လႆႈၸႂ်ၵဵပ်းဝႆႉငိုၼ်းၼိုင်ႈၵွၼ်ႈႁႄႈၼႆၵေႃႈတေမီးၼေႃႈ။ ၼႃႈႁိူၼ်းမၢင်လင်သမ်ႉ ပေႃးဝႃႈမီးငိုၼ်းၼိုင်ႈၵွၼ်ႈၼႆၵေႃႈ တေၽႄသိုဝ်ႉတၢင်ႇၸိူဝ်ႉတၢင်ႇမဵဝ်းပႃးၶႃႈၼေႃႈ။ မၢင်ၸိူဝ်းၵေႃႈတေၽႄၵႂႃႇသိုဝ်ႉၶမ်းၽွင်ႈ ၵႂႃႇသိုဝ်ႉတီႈလိၼ်ဢိတ်းၶႃႈၼေႃႈ သိုဝ်ႉႁိူၼ်းဢိတ်း ၸိူဝ်းၼႆႉၼႆႉ မၼ်းၵေႃႈတိူဝ်းလီၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဝႃႈမီးဝႆႉငိုၼ်းၼႆၵေႃႈ ၽႄသိုဝ်ႉလၢႆလၢႆမဵဝ်းဝႆႉၵေႃႈ တေတိူဝ်းလွတ်ႈၽေး ယဝ်ႉၵေႃႈတိူဝ်းဢုၼ်ႇၸႂ်ယူႇပွတ်းဢွၼ်ႇတွၼ်ႈၼိုင်ႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။